ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ သိုၵ်းၶူဝ်းၶဵဝ် SSPP ၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ တေပဵၼ်ၸၢဝ်းၶိူဝ်းလႂ်ႁႃႉ ပဵၼ်ၸၢဝ်းတႆးႁႃႉ ပဵၼ်ၵူၼ်းၸၢဝ်းၶိူဝ်းလႂ်ၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈၼၼ်လႄႈ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၼႆႉၼႆၶႃႈၼေႃႈ။ ၶေႃႈၶၢဝ်ႇထီႉသွင်ၵေႃႈ တေပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၼႆႉမိူၼ်ၵၼ်။ ၵူၺ်းၵႃႈဝႃႈ ဢၼ်ၼႆႉ တေပဵၼ်မၢၼ်ႈ ဢဝ်ၼႃႈဢဝ်တႃ တႃႇတေ ဢဝ်ၼႃႈဢဝ်တႃပၼ်သိုၵ်းဝႃႉ UWSA ႁိုဝ် ဢမ်ႇၼၼ် တေပဵၼ်လွင်ႈတၢင်းႁၵ်းလင်ဝႃႉႁိုဝ်ၼႆတႄႉ ႁဝ်းၶႃႈၵေႃႈဢမ်ႇႁူႉၼႆ ၵမ်းမႃးထွမ်ႇၼႄ ပၼ်တၢင်းႁၼ်ထိုင်ၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP ၸွႆႈထႅမ်ပၼ် ၶိူင်ႈၵမ်ႉထႅမ် တႃႇၵေႃႇသၢင်ႈဢွင်ႈတီႈယူႇ ၸၢဝ်းၶိူဝ်းလႃးႁူႇ ဢၼ်ၶၢႆႉမႃးယူႇ ၼႂ်းၸႄႈဝဵင်းလွၵ်ႉၸွၵ်ႇ ၼႂ်းၸႄႈဝဵင်းမၢႆ 35 လွၵ်ႉၸွၵ်ႇ။ SSPP Info တႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၵၼ်ၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၸွႆႈထႅမ်ႁဵတ်းပၼ်ဢွင်ႈတီႈယူႇသဝ်း လႄႈ ၸွႆႈထႅမ်ၶိူင်ႈၶူဝ်း တႃႇၸႂ်ႉတိုဝ်း ၼႂ်းသုမ်ႉႁိူၼ်းၸၢဝ်းၶိူဝ်းလႃးႁူႇ ဢၼ်လုၵ်ႉတီႈၼႂ်းၸႄႈဝဵင်းမၢႆ 25 သီႇပေႃႉသေ ၶၢႆႉမႃးယူႇ ၼႂ်းၸႄႈဝဵင်းမၢႆ 35 လွၵ်ႉၸွၵ်ႇ ၸႄႈတွၼ်ႈမၢႆ 16 ၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ထီႉ 3 မိူဝ်ႈၼႂ်းဝၼ်းထီႉ 26 3 လိူၼ် ပီ 2026 ၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ၼႂ်းၼႃႈတီႈၸႄႈဝဵင်းမၢႆ 35 ၸႄႈတွၼ်ႈမၢႆ 16 လႆႈၸွႆႈထႅမ် တမ်းပၼ်ဢွင်ႈတီႈယူႇသဝ်း လႄႈ ၸွႆႈထႅမ်ပၼ် ၽႃႈယၢင်လူင်ႁူၵ်းၽိုၼ် ငိုၼ်း 15 သႅၼ်ပျႃး ဢၼ်ၸွမ်သိုၵ်း ၸဝ်ႈၸၢႆးသႅင် ၽူႈၵွၼ်းပၢႆးမိူင်း တပ်ႉငဝ်ႈသိုၵ်း 798 ၸွႆႈထႅမ်ပၼ် တႃႇၵေႃႇသၢင်ႈဢွင်ႈယူႇသဝ်း ၸၢဝ်းၶိူဝ်းလႃးႁူႇ ဢၼ်လုၵ်ႉတီႈဝၢၼ်ႈပၢင် ၶၢႆႉမႃးယူႇတီႈဝၢၼ်ႈၼႃးႁွႆ ဢိူင်ႇပၢင်သၵ်း ၸႄႈဝဵင်းမၢႆ 35 လွၵ်ႉၸွၵ်ႇ ၸႄႈတွၼ်ႈမၢႆ 16 ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 798 ၼၼ်ႉ ၼႆယူႇယဝ်ႉ။ ၸၢဝ်းၶိူဝ်းလႃးႁူႇ ဢၼ်ၶၢႆႉမႃးၼၼ်ႉ ႁူမ်ႈတင်းသဵင်ႈ မီးႁႃႈလင်ႁိူၼ်း ႁူဝ်ၼပ်ႉၵူၼ်း 26 ၵေႃႉသေ ယွၼ်ႉဝႃႈမီးလွင်ႈယၢပ်ႇၽိုတ်ႇ လွင်ႈၵၢၼ် ၽုၵ်ႇသွမ်ႈလႄႈ မီးယိူင်းဢၢၼ်းၶႂ်ႈယူႇၼႂ်းၼႃႈတီႈ ဢၼ် SSPP SSA ၵုမ်းၵမ်ၼႆသေ ၸင်ႇလႆႈၶၢႆႉႁႃဢွင်ႈတီႈယူႇ။ ပဵၼ်ၸိူင်ႉႁိုဝ်ၶႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ယဝ်ႉ။ ဢၼ်တီႈပီႈၼွင်ႉလႃးႁူႇၶဝ် ၶႂ်ႈယူႇၼႂ်းၼႃႈတီႈ SSPP ၵုမ်းၵမ် ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇဝႃႈ ၼႂ်းၸႄႈဝဵင်းသီႇပေႃႉၼႆႉ ဢမ်ႇမီးသိုၵ်းၶူဝ်းၶဵဝ်ၶႃႈႁႃႉ။ သိုၵ်းၶူဝ်းၶဵဝ် ဢမ်ႇယူႇလႆႈယဝ်ႉၶႃႈႁႃႉ။ သိုၵ်းၶူဝ်းၶဵဝ်ၼႆႉ တိုၵ်ႉတႅၵ်ႇဢဝ်ၵႃႈလႆႈ ပၢႆႈလူင်းမႃးယူႇပွတ်းၸၢၼ်းယဝ်ႉၶႃႈႁႃႉ။ ဢၼ်ၼႆႉၶႃႈၼေႃႈ ၶႃႈၵေႃႈ ဢဝ်မႃးၸွမ်းငဝ်းလၢႆး ဢၼ်တီႈၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇလူင်းၼၼ်ႉၵူၺ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်း လႆႈမႄးလႆႈတူဝ်ႁေ ဢွၵ်ႇမႃးသႂ်ႇႁၢႆႉပၢႆႉသီ ဢမ်ႇၸႂ်ႈၶႃႈၼႃႈ။ ၼႆႉမၼ်းပဵၼ်လွင်ႈတႄႉၶႃႈၼႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉၼႆႉ ဢမ်ႇမီးသိုၵ်းၶူဝ်းၶဵဝ်ၶႃႈႁႃႉ။ ယဝ်ႉၵေႃႈ ပီႈၼွင်ႉလႃးႁူႇၶဝ် ၸႃႉၸိူဝ်းၼႆႉ ပီႈၼွင်ႉလႃးႁူႇၶဝ် ၸႃႉၸိူဝ်းၼႆႉ ႁဵတ်းသင်လႄႈ ၶဝ်သမ်ႉၶႂ်ႈယူႇၼႂ်းၼႃႈတီႈ SSPP ၵုမ်းၵမ်ၶႃႈလႃႇ။ ယၢပ်ႇၽိုတ်ႇလွင်ႈၽုၵ်ႇသွမ်ႈ တီႈၶဝ်ယူႇမႃး ပီယၢဝ်းၶၢဝ်းႁိုင်လႄႈ မႃးတီႈလွၵ်ႉၸွၵ်ႇၼႆႉ ၶဝ်မီးတႃႇၽုၵ်ႇသွမ်ႈ ဢၼ်ပဵၼ်ပီႈၼွင်ႉတႆးပွတ်းၸၢၼ်း ဢၼ်ပဵၼ်ၵူၼ်းယူႇၵိုၵ်းပိုၼ်းၸႃႇတိပွတ်းၸၢၼ်းၼၼ်ႉ သိုၵ်းၶူဝ်းၶဵဝ် SSPP လိုပ်ႈပၢႆႈ ႁႂ်ႈၶၢႆႉႁိူၼ်းၶၢႆႉယေး ၶၢႆႉပႅတ်ႈဢုၵ်ႉၸႃႇပႅတ်ႈၸေး ၶၢႆႉၵူႈလွင်ႈလွင်ႈ ႁႂ်ႈသိမ်းဢဝ်ႁိူၼ်းယေးပိူၼ်ႈၸိူဝ်းၼၼ်ႉၼႆ။ ၶႃႈၶႂ်ႈထၢမ်ဢိတ်းဝႃႈ ၸဝ်ႈၸႄႈဝဵင်းၸွမ်းၼႆႉ ၸဝ်ႈၸႄႈဝဵင်းဢၼ်ပဵၼ်ၵူၼ်းၼႂ်းၸုမ်းၶူဝ်းၶဵဝ် SSPP ၸိူဝ်းၼၼ်ႉ ပေႃးပဵၼ်ပိူၼ်ႈ သမ်ႉၸွႆႈႁဵတ်းပၼ် လူင်းတိုၼ်းလၢင်းပၼ်ၵူႈလွင်ႈ။ ပေႃးပဵၼ်တႆး သမ်ႉလူဝ်ႇလႆႈသိမ်းဢဝ်ၶွင်ပိူၼ်ႈႁေ ၵႂႃႇၶၢႆၵိၼ်ပႅတ်ႈ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ သမ်ႉလူင်းတိုၼ်းလၢင်း ဢဝ်ငိုၼ်းၵိူဝ်းၶိူဝ်းတႆးႁဝ်းၶႃႈ ၵႂႃႇၸွႆႈထႅမ်ၸၢဝ်းၶိူဝ်းပိူၼ်ႈ ဢၼ်ဝႃႈၼၼ်ႉ။ ဢၼ်ၼႆႉ ပွင်ႇဝႃႈ ၼႂ်းၸုမ်းၽူႈဢွၼ်ႁူဝ်သိုၵ်းတႆးၶူဝ်းၶဵဝ်ၼၼ်ႉ ဢမ်ႇၸႂ်ႈတႆးၸႅတ်ႈၼႆ ႁဝ်းၶႃႈလႆႈႁၼ်တႅတ်ႈတႅတ်ႈတေႃးတေႃး ၸွင်ႇၸႂ်ႈၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ ပိူင်ပဵၼ်ၸိူဝ်းၼႆႉၼႆ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈ တႃႇတေၶီႇၼဵၵ်းတဵၵ်းတဵင်ၼၼ်ႉ ဢမ်ႇမီး။ သမ်ႉပၢႆလႆႈဢဝ်ၶူဝ်းၶွင်ငိုၼ်းၶမ်း ဢၼ်ဢဝ်မႃးတီႈပီႈၼွင်ႉတႆးႁဝ်းၶႃႈ သမ်ႉလႆႈဢဝ်ၶူဝ်းၶွင်ငိုၼ်းၶမ်း တီႈဢဝ်မႃးတီႈပီႈၼွင်ႉတႆးၼၼ်ႉ ၵႂႃႇၸွႆႈထႅမ်။ ၸႃႉၼႆႉ ပွင်ႇဝႃႈ သိုၵ်း SSPP ဢၼ်ဢဝ်ၼႃႈတိူဝ်ႈဝႃႈ သိုၵ်းၶူဝ်းၶဵဝ် SSPP/SSA ဢွၵ်ႇၼႃႈတိူဝ်ႈၼၼ်ႉသေ ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းၵူၼ်းမိူင်းတႆးႁဝ်း ၼင်ႇႁိုဝ်ၵူၼ်းမိူင်းတႆးႁဝ်းၶႃႈ တေဢမ်ႇယူႇလႆႈ တေလႆႈပၢႆႈၼၼ်ႉ တေလႆႈၵဵပ်းဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈ ဢၼ်ပိူၼ်ႈလႆႈပၢႆႈၵႂႃႇၸိူဝ်းၼၼ်ႉၼႆႉ လိုပ်ႈပႅတ်ႈထႅင်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈယူႇၸိူဝ်းၼၼ်ႉၼႆႉ မၼ်းပွင်ပဵၼ်မႃးၸိူင်ႉႁိုဝ် မၼ်းၵႂႃႇၸိူင်ႉႁိုဝ်ၼႆ ပီႈၼွင်ႉၶဝ် ၶိုၼ်းမႃးဝူၼ်ႉတူၺ်းၶႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၸင်းလႄႈ ၶႃႈႁဝ်းဢွၵ်ႇမႃးသႄႉၶူဝ်းၶဵဝ်ယူႇၵူႈဝၼ်းၼႆ ဢမ်ႇၸႂ်ႈၶႃႈ။ ပေႃးဝႃႈမၼ်းႁၢႆယဵၼ်ႁၢႆယဵၼ်ၼႆ ပေႃးဝႃႈႁဵတ်းလႆႈၵူႈလွင်ႈ လွင်ႈတၢင်းပေႉၵိၼ်တႆးၼၼ်ႉ တႆးႁဝ်းၶႃႈ သမ်ႉပဵၼ်ၵူၼ်းငိူဝ်ႈၵႂႃႇႁႃႉ။ ဢမ်ႇၼၼ် ဢမ်ႇႁတ်းမေႃသူင်ႇၶၢဝ်ႇၶႃႈႁႃႉ။ မိူၼ်ၸိူင်ႉၼၼ် ၵဝ်ၶႃႈလႆႈႁၼ်ထႅင်ႈလၢႆဢၼ်လၢႆဢၼ်ၼၼ်ႉ ထုၵ်ႇၸုမ်းသိုၵ်းလႂ်မတ်ႉၵႂႃႇၵေႃႈဢမ်ႇႁူႉ လႆႈတၢႆၵႂႃႇၸိူဝ်းၼႆႉၵေႃႈ မီးတင်းၼမ်။ သမ်ႉပၢႆမႃးလၢတ်ႈဝႃႈ ၼႃႈတီႈမိူင်းတႆးပွတ်းႁွင်ႇၼၼ်ႉ မိူၼ်တင်းလၢတ်ႈဝႃႈ သိုၵ်းၶူဝ်းၶဵဝ် SSPP မိူင်းတႆးပွတ်းႁွင်ႇၼႆႉ တိုၼ်းမီးယဝ်ႉ။ မိူၼ်ၸိူင်ႉၼင်ႇ ၵူၼ်းဢၼ်ပီႈၼွင်ႉလႃးႁူႇၶဝ် ဢၼ်လုၵ်ႉတီႈပွတ်းႁွင်ႇ ႁႂ်ႈပၢႆႈမႃးယူႇၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ မိူၼ်ၸိူင်ႉဝႃႈ ၶႂ်ႈမႃးယူႇၸွမ်း ႁူမ်ႈငဝ်းၸွမ်း ၸုမ်းသိုၵ်းၶူဝ်းၶဵဝ် SSPP ၼႆၵေႃႈဝႃႈလႆႈ။ ဢၼ်ၼႆႉၶႃႈၼႃႇ ဢမ်ႇၸႂ်ႈပိူင်ပဵၼ်မၼ်းႁႃႉၼႆ SSPP ပဵၼ်ၵူၼ်းၵေႃႉတႅမ်ႈတၢင်ႇၶၢဝ်ႇ ပဵၼ်ၽၢႆႇၶၢဝ်ႇ SSPP ၶဝ်ၵေႃႉတႅမ်ႈတၢင်ႇၵမ်းသိုဝ်ႈ လႆႈဝႃႈ မိူင်းတႆးပွတ်းႁွင်ႇၼၼ်ႉ SSPP ၼႆႉ ဢမ်ႇမီးတႃႇတေမၼ်ႈၸႂ်ႁေ တႃႇတေတေႃႇသူႈၽူႈမိူၵ်ႈမႆႈပွတ်းႁွင်ႇယဝ်ႉ။ ဢၼ်လူင်းမႃးပွတ်းၸၢၼ်းၼႆႉၵေႃႈ တေမႃးပဵၼ်ႁူဝ်ႉၵၢင်ႈပၼ် ၸုမ်းၸၢဝ်းၶိူဝ်းဝႃႉ လႄႈ ၸုမ်းၸၢဝ်းၶိူဝ်းၵူၼ်းမိူင်းတႆး ဢၼ်ပဵၼ်ၶႄႇၶႂၢၵ်ႈမိူင်းၶဝ် ၸိူဝ်းၼၼ်ႉၵူၺ်းယဝ်ႉၼႆ လႆႈႁၼ်တႅတ်ႈတႅတ်ႈတေႃးတေႃးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးလႆႈႁၼ်တႅတ်ႈတႅတ်ႈတေႃးတေႃးၸိူင်ႉၼႆယဝ်ႉၼႆ ၵမ်းၼႆႉၶဝ်မႃး ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉ ဢမ်ႇႁူႉတီႈပွင်ႇမၼ်း သႂ်ႇႁၢႆႉပၢႆႉ ၼႄႁဝ်းယူႇတိၵ်းတိၵ်းၼႆ။ ၼႂ်းဝၼ်းမိူဝ်ႈၼႆႉ ၽၢႆႇသူၼၼ်ႉ မၼ်းမီးပၢႆးဝူၼ်ႉ မၼ်းမီးတၢင်းၸဵတ်းၸႃး ၵွပ်ႈပိူဝ်ႈဝႃႈ တႆးၼၼ်ႉ မၼ်းမီးဢၼ်ပဵၼ်ယႂ်ႇ မၼ်းမီးဢၼ်ႁတ်းႁၢၼ် ဢၼ်ပဵၼ်ၵူၼ်းၵမ်ၵွင်ႈႁေ တႃႇတေႁတ်းႁၢၼ်တေႃႇၵူၼ်းမိူင်းၼၼ်ႉတႄႉၼမ်။ ၵူၺ်းၵႃႈ ဢၼ်ပဵၼ်ၵူၼ်းလူင် ၽူႈဢွၼ်ႁူဝ်ယိပ်းသိုၵ်းလႄႈ ဢၼ်ပဵၼ်ၶီႈၶႃႈၸၢဝ်းၶိူဝ်းၵႂႃႇၼၼ်ႉ မၼ်းဢမ်ႇၸႂ်ႈတႆးလႄႈ ၸင်ႇလႆႈဝႃႈ ၵူၼ်းမိူင်းတႆးတုၵ်ႉၶ ယွၼ်ႉၸုမ်းၶူဝ်းၶဵဝ်မႃးၼၼ်ႉ ပီယၢဝ်းၶၢဝ်းႁိုင်ၶႃႈ။ ယွၼ်ႉၶူဝ်းၶဵဝ်ႁဵတ်းလႄႈ ၵူၼ်းမိူင်းတႆးလႆႈၵွတ်ႇၽၢၼ် ၵူၼ်းမိူင်းတႆးလႆႈၵွတ်ႇၽၢၼ် ၵူၼ်းမိူင်းတႆးလႆႈပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ၵွပ်ႈၽႂ် ၵွပ်ႈသိုၵ်းၶူဝ်းၶဵဝ်ႁဵတ်းပဵၼ်မႃးတႃႇသေႇလႄႈ သမ်ႉပၢႆၼႄဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၸႂ်ၶူဝ်းလၢႆးၼႆတႃႇသေႇသေ ၸင်ႇလႆႈဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ဢမ်ႇႁတ်းမီးၸိူဝ်ႉမီးၶိူဝ်း ဢမ်ႇႁတ်းမီးပီႈမီးၼွင်ႉ။ ၽႂ်ပဵၼ်ပီႈၼွင်ႉၵူၼ်းဢွၵ်ႇၶၢဝ်ႇၵေႃႈ ၶဝ်တိုၼ်းဝႃႈ ပဵၼ်ၽၢႆႇၶဵၼ်ၶဝ်တင်းပိုၵ်းယဝ်ႉၼႆ။ ပေႃးၶႃႈမႃးထတ်းသၢင်တူၺ်းၸွမ်းငဝ်းလၢႆးပိူင်ပဵၼ်ၸိူဝ်းၼႆႉ ဢမ်ႇလီလႆႈဝႆႉၸိုဝ်ႈဝႆႉ ဢမ်ႇလီလႆႈဝႆႉၸိုဝ်ႈဝႆႉၽၼ်းမၼ်းဢေႃႈၶႃႈ။ ၶူဝ်းၶဵဝ်ၼႆႉ ပေႃးၶႃႈမႃးလၢတ်ႈၸိူင်ႉၼႆ ပေႃးၼႆ လူဝ်ႇလႆႈငိုၼ်းမႃးလဵင်ႉမေးၼွႆႉမေးၼၢင်းႁေ ၸႂ်ႉဢႃႇၼႃႇမၢၵ်ႇၵွင်ႈႁေ ဢထမ်ႇမ လုၵ်ႈယိင်းၼၢင်းသၢဝ်ပိူၼ်ႈႁေ ၼႆၵူၺ်း။ ပေႃးႁဝ်းလၢတ်ႈသိုဝ်ႈသိုဝ်ႈၵေႃႈ သမ်ႉၽိတ်းၸႂ်ၼၼ်ႉ။ မိူၼ်ၸိူင်ႉၼင်ႇ ဢၼ်ၸဝ်ႈၸႄႈဝဵင်းၵေးသီး ဢၼ်ၵဵပ်းၵိၼ်ၶွၼ်ႇယွၼ်းၵိၼ်ၶဝ်ႈၵူၼ်းမိူင်းယူႇၼၼ်ႉၼႆ မီးၵူၼ်းၵႂႃႇသူင်ႇမၼ်းၵႂႃႇမိူင်းငရၢႆးယဝ်ႉၼႆ ဢၼ်ၼၼ်ႉ ပီႈၼွင်ႉၵေးသီးၶဝ် ပဵၼ်ဢၼ်ယိၼ်းၸူမ်း ယိၼ်းသိူဝ်းတႄႉတႄႉၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းလီၼႆႉ မၼ်းလီၸိူင်ႉႁိုဝ်ၼႆ မၼ်းလီပႅတ်ႈထိုင်ၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၵူၼ်းမိူဝ်းဢဝ်ပၢင်းၵႂႃႇပႅတ်ႈယဝ်ႉၼႆ ပီႈၼွင်ႉၵေးသီးၶဝ် ယူႇငၢႆႈၵိၼ်လူမ်တႄႉတႄႉၶႃႈ။ ၵူၺ်းၵႃႈ ဢၼ်တေမႃးပုတ်ႈတႅၼ်းတၢင်မၼ်းၼႆႉ တေပဵၼ်ၸိူင်ႉႁိုဝ်ၼႆ ပႆႇႁူႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ ပဵၼ်ၵူၼ်းၶူဝ်းၶဵဝ်ၶႃႈ၊ ပဵၼ်ဢၼ်တီႈဝႃႈ ၶူဝ်းၶဵဝ်ၶဝ် တၢင်ႇမႃးပဵၼ်ၸဝ်ႈၸႄႈဝဵင်းပွတ်းၼၼ်ႉၶႃႈၼႃႇ။ ဢေႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၵျႃႉမႂ်းၶႅၼ်ႇ ၼႂ်းၼႃႈတီႈ SSPP ၶဝ်ၵုမ်းၵမ် ၼႂ်းဝၼ်းမိူဝ်ႈၼႆႉ ႁိမ်ၵၼ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ ႁိမ်ၵၼ်ႁဵတ်းႁူင်းတူမ်ႈယႃႈ ဢၼ်ၼႆႉၵူၺ်းၶႃႈ။ သွင်လွင်ႈၼႆႉ ပဵၼ်လွင်ႈယႂ်ႇ ၼႂ်းပိူင်ပဵၼ် SSPP ယူႇ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ လွင်ႈႁူင်းတူမ်ႈယႃႈၼႆႉသင်လႄႈ ၵူၺ်းၵႃႈ လႆႈႁဵတ်းမၢၵ်ႇသၢမ်ၵိပ်ႇ။ ၼႂ်းၸုမ်းၵျႃးၽႅၼ်ႉၼႆႉၵေႃႈ လႆႈႁဵတ်းပၼ်မၢၵ်ႇသၢမ်ၵိပ်ႇ။ မၢၵ်ႇသၢမ်ၵိပ်ႇ ဢၼ်လႆႈၵိပ်ႇလဵၵ်ႉသေပိူၼ်ႈၼႆႉ တေပဵၼ်ၼႂ်းၸုမ်းၶူဝ်းၶဵဝ်။ ၵွပ်ႈသင်လႄႈ SSPP လႆႈၵိပ်ႇလဵၵ်ႉသေပိူၼ်ႈလႃႇၼႆ ၵွပ်ႈပိူဝ်ႈမၼ်းၵႂႃႇၸွၼ်ၵႂႃႇၵဝ်းပိူၼ်ႈတႄႉတႄႉၼၼ်ႉ။ ၼႂ်းဝၼ်းမိူဝ်ႈၼႆႉ သိုၵ်းဝႃႉတေပေႇပႅတ်ႈၵေႃႈ ဢမ်ႇပႆႇၸၢင်ႈပေႇတႄႉတႄႉ။ ပေႃးပေႇပႅတ်ႈမၼ်းၵေႃႈ သိုၵ်းဝႃႉတေလႆႈၸႂ်ႉႁႅင်းသိုၵ်းႁေ တႃႇတေႁႄႉၵင်ႈတင်း RCSS လႄႈ ၸင်ႇလႆႈလဵင်ႉၶဝ်ႈမၼ်းဝႆႉ ႁဵတ်းၼၼ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈယိၼ်းၶၢဝ်ႇဝႃႈ RCSS တေႁဵတ်းၸိူင်ႉၼၼ် ၸိူင်ႉၼႆၼႆႉ ဢၢႆႈၶီႈၶႃႈၸိူဝ်းၼႆႉ သမ်ႉပေႃးလူဝ်ႇလႅၼ်ႈႁႃတၢင်းမၼ်းယူႇၶႃႈၼႃႇ။ ဢၼ်ၼႆႉၵွပ်ႈသင်လႄႈၶႃႈ ၵွပ်ႈပိူဝ်ႈသင်လႄႈ ၵူၼ်းၼႂ်းတပ်ႉသိုၵ်းၶဝ်ၵေႃႈ လၢတ်ႈဢွၵ်ႇမႃးၵမ်းသိုဝ်ႈ။ မိူဝ်ႈလၢတ်ႈတႄႉ မိူဝ်ႈၼႂ်းပၢင်ၽိုၵ်းၽွၼ်ႉၵၢၼ်သိုၵ်းၼၼ်ႉလႄႈသင်၊ မိူဝ်ႈၼႂ်းသွၼ်ၵၢၼ် တေလူင်းႁူင်းသွၼ်ၵၢၼ်ၼၼ်ႉလႄႈသင် ၵေႃႉဢၼ်မႃးပၼ်သၽေႃးတြႃးလႄႈ တၢင်းႁူႉ ၵေႃႉသိုၵ်းႁၢၼ်မႂ်ႇႁဝ်းၶႃႈၼၼ်ႉ ၽူႈၶဵၼ်ႁဝ်းတႄႉ မီးၸုမ်းလဵဝ်ၵူၺ်း။ ဢၼ်ဝႃႈၼၼ်ႉ ၵမ်းလိုၼ်းသုတ်းမႃး လူင်းႁူင်းပၢင်သွၼ်ၵႂႃႇယဝ်ႉ။ ပေႃးလႆႈယိၼ်းၶၢဝ်ႇၶူဝ်းလၢႆးၵႂႃႇတၢင်းၼၼ်ႉတၢင်းၼႆႉၼႆႉ ဢၢႆႈဢၼ်ဝႃႈပဵၼ်ႁူဝ်မူႇႁူဝ်ထႅဝ်ၸဝ်ႈၸႄႈဝဵင်းၼၼ်ႉ ပေႃးလီထဝ်ႈ ပေႃးတၢၼ်ႇမႃၼင်ႈၺႃးၵွင်ၾႆးၶဝ် မၼ်းၼႅတ်ႈလုၵ်ႉၵမ်းလဵဝ်ၶႃႈ။ ဢၼ်ၼႆႉၶႃႈၼႃႇ ပီႈၼွင်ႉၶဝ်ယုမ်ႇႁိုဝ်ယုမ်ႇၼႆၵေႃႈ ၶႃႈဢမ်ႇၸၢင်ႈဝႃႈ။ ဢၼ်ၼၼ်ႉၼႃႇ မၼ်းပဵၼ်လွင်ႈၶွင်ပီႈၼွင်ႉၶဝ်ၶႃႈ ပၼ်တၢင်းႁၼ်ထိုင်မႃးလႄႈ။ ၵူၺ်းၵႃႈ ဢၼ်ပဵၼ်ၸႂ်ၶူဝ်းၶဵဝ်တႄႉ တိုၼ်းဝႃႈ ၶႃႈႁဝ်းၼႆႉ ပဵၼ်ၽူႈၶဵၼ်ၶဝ်တင်းပိုၵ်းၶႃႈ။ ၵၢၼ်သိုၵ်းၶႃႈဢမ်ႇႁူႉ ၵၢၼ်မိူင်းၶႃႈဢမ်ႇႁူႉ ၵူၺ်းၵႃႈဝႃႈ ၵူၼ်းမိူင်းႁဝ်းတုၵ်ႉၶ ၵူၼ်းမိူင်းႁဝ်းတုၵ်ႉၶတၢၼ်ႇႁိုဝ် ၵူၼ်းမိူင်းႁဝ်းယၢပ်ႇၽိုတ်ႇတၢၼ်ႇႁိုဝ်ၼႆ ၵဝ်ၶႃႈတူၺ်းထိုင်ၵႃႈၼၼ်ႉ။ တပ်ႉသိုၵ်းတေႃႇတပ်ႉသိုၵ်းတႄႉ ၵဝ်ၶႃႈဢမ်ႇ ဢၼ်ၼၼ်ႉ ပေႃးၵႃႈႁိုဝ်ၶႃႈ။ ပေႃးဝႃႈ ၵၢၼ်သိုၵ်းမၼ်းၵေႃႈ မီးၵၢၼ်ယိုဝ်းၵၼ်ၼႃႇ၊ ၵၢၼ်ၶဝ် ဢၼ်လႂ်ဢမ်ႇမႅၼ်ႈမၼ်း ၶဝ်တိုၼ်းယိုဝ်းၵၼ်ၼႃႇ။ ၵူၺ်းၵႃႈ ဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉ ၵူၼ်းမိူင်းပဵၼ်ၸိူင်ႉၼၼ်ဢေႃႈ၊ ၵူၼ်းမိူင်းပဵၼ်ၸႂ်ၸုမ်းၼၼ်ႉဢေႃႈ၊ ၵူၼ်းမိူင်းႁဵတ်းပဵၼ် သၢႆသိုပ်ႇပၼ်ၵူၼ်းၼၼ်ႉ ထၢင်ႇထိူမ်ႁေ ႁႅမ်တၢႆၵူၼ်းမိူင်းတိၵ်းတိၵ်း။ ၼႂ်းၸၢတ်ႈပၢၼ်တပ်ႉသိုၵ်းၼိုင်ႈလုၵ်ႈၼႆႉ တေလႆႈႁဵတ်း ၼႂ်းၸၢတ်ႈပၢၼ်တပ်ႉသိုၵ်းၼိုင်ႈလုၵ်ႈၼႆႉ တေလႆႈႁဵတ်းၸိူင်ႉၼၼ်ၵူၺ်းၶႃႈၼႆႉ။ ဢၼ်ၼႆႉ ႁဝ်းလီလႆႈထတ်း ႁဝ်းလီလႆႈတူၺ်း။ ၵူၺ်းၵႃႈ ပေႃးတိုၵ်ႉဝႃႈ SSPP ယူႇပႃႈတႂ်ႈၵုမ်းၵမ်ၸေႃးမိူင်း တပ်ႉသိုၵ်းဝႃႉ 171 ပဵၼ်လဝ်ႈပၢၼ်ႇၵႃႉယႃႈ မိူဝ်ႈၵူႈပွၵ်ႈၼၼ်ႉၼႆ တိုၼ်းမီးမိူင်းလီလႆႈၶိုၼ်းၶႃႈ။ SSPP တိုၼ်းတေတၢႆယွၼ်ႉၸုမ်းၶိင်းၸေႃးမိူင်းၼႆႉ ထႅင်ႈတင်းၼမ်။ ၼႅတ်ႉၼႆႉၵေႃႈ တႃႇလီဢဝ်ယဵတ်ႇၶဝ်ႈႁူးယဵဝ်ႈဝႆႉႁႄႉ မၢင်ၵမ်းၼႆႉၵေႃႈ မႅင်းႁႄႉ ဢဝ်ငိုၼ်းပိူၼ်ႈဢဝ်မုၼ်တိဝ်ႉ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  မၼ်းတေဢဝ်ႁႃတၢႆမႃး ၸဝ်ႈၶွင်ၼႆႉၵေႃႈ ၶႂ်ႈဝႃႈၼႆဢေႃႈ။ ပေႃးႁဝ်းမႃးလၢတ်ႈၸိူင်ႉၼၼ် သမ်ႉတေဝႃႈ မႂ်းၼႆႉဝႃႈ ပိူၼ်ႈတိၵ်းတိၵ်းလူင်ၼႆ ၶိုၼ်းၵႂႃႇထတ်းတူၺ်းလႄႈ။ ၵူၼ်းလူင်ၽူႈဢွၼ်ႁူဝ်ၵေႃႈလႂ် ဢမ်ႇႁူႉလွင်ႈတႄႉ ဢၼ်ၵဝ်ၶႃႈလၢတ်ႈ ၽႂ်လႂ်လႃႇ ဢမ်ႇႁူႉလွင်ႈတႄႉ။ ပေႃးပဵၼ်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ် ဢွၵ်ႇမႃးသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်သူဢဝ်မႃးတႅမ်ႈတၢင်ႇၶၢဝ်ႇ ဢၼ်ဝႃႈၸွႆႈထႅမ်ၵူၼ်းမိူင်း ဢၼ်ၼၼ်ႉဢၼ်ၼႆႉၼႆႉ ပေႃးပဵၼ်ၸၢဝ်းၶိူဝ်းတႆးလူး တူဝ်ဢမ်ႇယူႇ သမ်ႉလႆႈသႂ်ႇၶွၼ်ႇ၊ တူဝ်ဢမ်ႇယူႇ ႁိူၼ်းယူႇၵေႃႈ တိုၼ်းတေလႆႈသႂ်ႇၶွၼ်ႇပႂ်ႉဝၼ်း ႁဵတ်းၼႆယူႇတိၵ်းတိၵ်းၼၼ်ႉ လႆႈဝႃႈပဵၼ်ၸၢတ်ႈၵူၼ်းယူႇႁႃႉ၊ လႆႈဝႃႈ ဢွၵ်းဢေႃပၢႆးဝူၼ်ႉ တင်းၸဵတ်းၸႃးၼၼ်ႉ တိုၵ်ႉမီးယူႇႁႃႉ။ ဢၼ်ၼႆႉ ၶႃႈထၢမ် တႅၼ်းတၢင်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ပေႃးပဵၼ်ၸၢဝ်းၶိူဝ်းပိူၼ်ႈ ၵူမ်ႈႁူဝ်ပၼ်ႁဵတ်း ဢဝ်ႁူဝ်ႁဵတ်းၽႃႈၸဵတ်ႉတိၼ်ပိူၼ်ႈ၊ ပေႃးပဵၼ်တႆးသမ်ႉ ဢဝ်တိၼ်ဝႆႉတၢင်ႇၼိူဝ်ႁူဝ်ၵူၼ်းမိူင်းတႆးႁဝ်းၶႃႈ တႃႇသေႇၼၼ်ႉ ၵတ်ႉၶႅၼ်ႇတႄႉၶႃႈ ၸုမ်းၶူဝ်းၶဵဝ် SSPP ၼႆႉ။ ပေႃးဢမ်ႇမီးၸုမ်းၶဝ်ၼႆႉ ပေႃးလႆႈၸိုင် မိူင်းတႆးႁဝ်း ႁိူဝ်ႈႁိူင်းၵႂႃႇၼႆထႅင်ႈၶဝ်။ ၵွပ်ႈပိူဝ်ႈဝႃႈ မီးၸုမ်းၶဝ်ၼႆႉ ၵွပ်ႈပိူဝ်ႈဝႃႈ မီးၸုမ်းၶဝ်ၼႆႉလႄႈ ၵူၼ်းမိူင်းတႆး တူၵ်းတႅမ်ႇမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ၵူၼ်းမိူင်းၵိၼ်းၸႂ်မႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ ၼႂ်းၸုမ်းၶူဝ်းၶဵဝ် ဢၼ်ဝႃႈၼႆႉ လီႁႃႉ ဢမ်ႇလီၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ပိုၼ်ၽၢဝ်ႇ တီႉၺွပ်းလႆႈ ယႃႈမဝ်းၵမ် ၵႃႈၶၼ်ငိုၼ်း 11 လၢၼ်ႉ 11 ပီႇလီႇယၼ်ႇ လုၵ်ႉၸႄႈဝဵင်းၵေးသီး သူင်ႇၵႂႃႇၸူးသိုၵ်းယၶႅင်ႇ။ ဝၼ်းထီႉ 6 4 လိူၼ် ပီ 2026 မွၵ်ႇၵႄႈထိူၼ်ႇ ၶွင်ႇသီႇသိုၵ်းမၢၼ်ႈ လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼၼ်ႉဝႃႈ ယိုတ်းသိမ်းလႆႈ ယႃႈမဝ်းၵမ် ဢၼ်လုၵ်ႉၼႂ်းပိုၼ်ႉတီႈ ၸႄႈဝဵင်းၵေးသီး ၸိုင်ႈတႆးပွတ်းႁွင်ႇ ၸိုင်ႈတႆးပွတ်းႁွင်ႇၼၼ်ႉ တေႃႉသူင်ႇၸူး တပ်ႉသိုၵ်းယၶႅင်ႇ AA ၵႃႈၶၼ် ၵိုင်ႇငိုၼ်း 11.7 လၢၼ်ႉပီႇလီႇယၼ်ႇ ဝႃႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 4 ပီ 2026 သိုၵ်းမၢၼ်ႈယိုတ်းသိမ်းလႆႈ ယႃႈမဝ်းၵမ် 7,800,000 မဵတ်ႉ ဢၼ်တၢင်ႇဝႆႉၼႂ်းၵႃးသွင်လမ်း တႃႇ 39 ထူင် တီႈႁိမ်းၵဵတ်ႉလၢတ်ႈၵူတ်ႇထတ်း ယႃႈတေႃႇလႄႈ ဝၢၼ်ႈၸၢႆးၵွင်း ၸႄႈဝဵင်းမၼ်ႉမွၵ်ႇ တိူင်းမၵူၺ်း ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ ၸွမ်းၼင်ႇ ၽူႈၵဵဝ်ႇၶွင်ႇသၢမ်ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉ လၢတ်ႈၼႄဝႃႈ ယႃႈမဝ်းၵမ်ၼႆႉ လုၵ်ႉတၢင်းပွတ်းၼႂ်းၸႄႈဝဵင်းၵေးသီး တေႃႉသူင်ႇၸူးဝဵင်းပတၢၼ်းသေ လတ်းၽၢၼ်ႇ ၸွမ်းသဵၼ်ႈတၢင်းၵႃး မႃႉမႄးတိၼ်း ပျႃးပွႆႉ ၼၢတ်ႈမွၼ် မၵူၺ်း ၸိူဝ်းၼႆႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၸုမ်းၶွင်ႇသီႇသိုၵ်းမၢၼ်ႈၶဝ် ယင်းပၢႆမၢပ်ႇၼႄဝႃႈ ယႃႈမဝ်းၵမ်ၼႆႉ လတ်းၽၢၼ်ႇၼႂ်းၸႄႈဝဵင်းပတၢၼ်းၼၼ်ႉသေ တေတေႃႉသူင်ႇၵႂႃႇပၼ်တီႈ ၽူႈဢွၼ်ႁူဝ် သိုၵ်းယၶႅင်ႇ AA ၸၼ်ႉၸႄႈဝဵင်း တီႈဝဵင်းဢၢၼ်း မိူင်းယၶႅင်ႇ ၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ပိုၼ်ၽၢဝ်ႇဝႃႈ ၵႆႉမီးလွင်ႈတီႉၺွပ်းလႆႈ ယႃႈမဝ်းၵမ် ၼႂ်းၼႃႈတီႈသိုၵ်း AA ၼႆသေ တၢင်းၽၢႆႇၽူႈတၢင်လၢတ်ႈၶၢဝ်ႇ AA ၶၢႆႇသု လၢတ်ႈတီႈသိုဝ်ႇၶၢဝ်ႇၶဝ် ပၢၵ်ႇထဵင်ပႅတ်ႇဝႃႈ ၶွင်ႇသီႇသိုၵ်းမၢၼ်ႈၼႆႉ မီးၽႅၼ်ၵၢၼ်ႁဵတ်းသၢင်ႈ တႃႇတေယႃႉၸိုဝ်ႈသဵင် ၵုင်ႇသိၵ်ႉၶႃႇတၢင်းၵၢၼ်မိူင်း တပ်ႉသိုၵ်းယၶႅင်ႇ AA ၵူၺ်း ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၵၢၼ်ဢၼ်တီႈမၢၼ်ႈၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ႁဝ်းဢမ်ႇလီယုမ်ႇယမ်သင်သေဢိတ်းၶႃႈ။ ၵွပ်ႈပိူဝ်ႈမၼ်းတႃႇတေ ၵူတ်ႇလၢင်ႉၸၢဝ်းၶိူဝ်းၵႃႈၼၼ်ႉၵူၺ်း ဢမ်ႇမီးၽွၼ်းလီသင်။ မၼ်းလွၵ်ႇတႃၵူၼ်းၼွၵ်ႈမိူင်း မၼ်းဢၢၼ်းၸႂ်ႉဢႃႇၼႃႇသိုၵ်းသေ ၵႄႈၶႆၵႄႈလိတ်ႈပၼ်ႁႃၵႂႃႇ ၼႂ်းၼႃႈတီႈမၼ်းၶႂ်ႈဢုပ်ႉပိူင်ႇ ဢမ်ႇၶႂ်ႈႁႂ်ႈ မိူင်းၽႂ်မိူင်းမၼ်းၵွၼ်းၶေႃၼၼ်ႉၼႆ ပဵၼ်သိုၵ်းမၢၼ်ႈၼၼ်ႉၵမ်းသိုဝ်ႈ။ သိုၵ်းမၢၼ်ႈႁူမ်ႈသိုၵ်းဝႃႉ သိုၵ်းဝႃႉပဵၼ်ၶေႃ ပဵၼ်ၶီႈၶႃႈတိၼ်ႁိမ်းမိုဝ်းၶႄႇ။ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 6 4 လိူၼ် ပီ 2026 ၼၼ်ႉၶႃႈ။ သႅဝ်းႁၢၼ်ၼႆၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA လၢတ်ႈဝႃႈ ၶႄႇႁၢၼ် ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ၶဝ်ႈပႃးၼႂ်းၸုမ်းၵၢၼ်ဢုပ်ႉပိူင်ႇၽွင်းငမ်းမိူင်း လူမ်းၼႆႉၵေႃႈ ဢမ်ႇၶႂ်ႈလီယဝ်ႉဝႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ဢဝ်ၵူၼ်းၶိူဝ်းၶႄႇႁၢၼ် ၸိူဝ်းဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းၼၼ်ႉ သႂ်ႇၼႂ်းၵၢၼ်ဢုပ်ႉပိူင်ႇၽွင်းငမ်း ဝဵင်းၵူတ်ႉၶၢႆသေ ၼႄႁၢင်ႈၽၢင်ဝႃႈ ၶႄႇႁၢၼ် ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ လႆႈႁူႉၸွမ်းၼင်ႇၼႆ။ ၼႂ်းၶေႃႈပိုၼ်ၽၢဝ်ႇ ၽွင်းပၢင်လိူၵ်ႈတင်ႈ ၽူႈၸတ်းၵၢၼ်ပွၵ်ႉယွမ်ႇ ဢၼ်ၸတ်းႁဵတ်းဝၢႆးသေပၢင်တိုၵ်း သိမ်းဢဝ်ဝဵင်းၵူတ်ႉၶၢႆၼၼ်ႉ ၸုမ်းတပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ လၢတ်ႈဝႃႈ ၶႄႇႁၢၼ်ႇၼႆႉ ပဵၼ်ၸၢဝ်းၶိူဝ်းၼႂ်းပိုၼ်ႉတီႈ ဢၼ်မီးသၼ်ႇထၢၼ်ႇ ၽဵင်ႇပဵင်းၵၼ်တင်းၸၢဝ်းၶိူဝ်းတႆး ပလွင်ႇ ၶၢင် ၶဝ်ၸိူဝ်းၼႆႉ ၼႆယူႇ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ ပဵၼ်ၸိူင်ႉႁိုဝ်ၶႃႈ ၸွင်ႇပေႃးႁူႉတီႈပွင်ႇမၼ်းၶႃႈႁိုဝ်။ ၶူဝ်းၶဵဝ်ငိူဝ်ႈ ဢၢႆႈသူႉလူမ်းလူင်ငိူဝ်ႈ ဢၢႆႈၽူင်းႁၢၼ်သရေႃးမေႃႇတေႃႇငိူဝ်ႈ ဢၢႆႈၵူၼ်းလူင်ၵူႈၵေႃႉၵေႃႉငိူဝ်ႈ ၶူဝ်းၶဵဝ် ၸွင်ႇပေႃးႁူႉတီႈပွင်ႇမၼ်းႁိုဝ် ၼႂ်းဝၼ်းမိူဝ်ႈၼႆႉ။ ၵိၼ်ၶဝ်ႈပႂ်ႉဝၼ်းတၢႆ ၵိၼ်ၶဝ်ႈပႂ်ႉႁဵတ်းဝၼ်း ႁဵတ်းၶီႈၶႃႈၸၢဝ်းၶိူဝ်းၶႄႇၵူၺ်းႁိုဝ် ၵမ်းၼႆႉ။ ႁႃႉ ၶႂ်ႈၶူဝ်ၼႃႈသူတႄႉဝႃႈ မၢင်ၵမ်းၼႆႉၵေႃႈ မိူဝ်ႈၶူဝ်းလၢႆးယူႇပွတ်းႁွင်ႇ ဢဝ်ပဵၼ်ဢဝ်တၢႆ လိုပ်ႈတႄႉလိုပ်ႈဝႃႈ ပႃးပိူၼ်ႈႁႆႈၶူဝ်းလၢႆးၼႆႉ ပဵၼ်ႁိုဝ်တႃႇၼႂ်းဝၼ်းမိူဝ်ႈၼႆႉ။ ၸွင်ႇပေႃးပျႃးၼမ်ႉငိူဝ်ႈသူၼႄပိူၼ်ႈႁိုဝ်လႃႇ ၵမ်းၼႆႉ။ ႁႃႉ ပဵၼ်ၸိူင်ႉႁိုဝ်ဝႆႉလႃႇ။ ၼႂ်းလိၵ်ႈပိုၼ်ၽၢဝ်ႇ သိုၵ်းၵူဝ်းၵၢင်ႉ MNDAA ၼၼ်ႉ လၢတ်ႈဝႆႉဝႃႈ ဝဵင်းၵူတ်ႉၶၢႆၼႆႉ ပဵၼ်ဝဵင်းတီႈဢၼ်မီးၸၢဝ်းၶိူဝ်း လၢႆၸၢဝ်းၶိူဝ်း မိူၼ်ၼင်ႇ ၸၢဝ်းၶိူဝ်းၶႄႇႁၢၼ်ႇ ၸၢဝ်းၶိူဝ်းတဢၢင်း ၸၢဝ်းၶိူဝ်းၶၢင် ၸၢဝ်းၶိူဝ်းတႆး ၸိူဝ်းၼႆႉ ယူႇသဝ်းႁူမ်ႈၵၼ်မႃး ပၢၼ်သိုပ်ႇပၢၼ် ဝႃႈၼႆ။ ၼႂ်းဝဵင်းၵူတ်ႉၶၢႆၼႆႉ မီးဝႆႉပႅတ်ႇပွၵ်ႉ ပႅတ်ႇပွၵ်ႉ ပွၵ်ႉသၢမ်လႄႈသီႇ ပဵၼ်ၸၢဝ်းၶိူဝ်းၶႄႇ ယူႇသဝ်းၵမ်ႈပႃႈၼမ်သေ ဢၼ်ၵိုတ်းဝႆႉၸိူဝ်းၼၼ်ႉသမ်ႉ ပဵၼ်ၸၢဝ်းၶိူဝ်းတဢၢင်း ၸၢဝ်းၶိူဝ်းၶၢင် ၸၢဝ်းၶိူဝ်းတႆး ၸႃႉၵႂႃႇ။ မီးၵူၼ်းလၢႆၸၢဝ်းၶိူဝ်း ယူႇသဝ်းႁူမ်ႈၵၼ်မႃးဝႆႉ ၼႆယူႇယဝ်ႉ။ တီႈပၢင်လိူၵ်ႈတင်ႈ ၽူႈၵွၼ်းပွၵ်ႉ သိုၵ်းၵူဝ်းၵၢင်ႉ MNDAA ၼၼ်ႉ ၸၢဝ်းၶိူဝ်းၶႄႇႁၢၼ်ႇ ပၼ်သဵင်ၼမ်သေပိူၼ်ႈသေ ၼႂ်းၽူႈၵွၼ်းပွၵ်ႉ ဢၼ်လႆႈႁပ်ႉပုၼ်ႈၽွၼ်းမၢႆၼၼ်ႉ ဢမ်ႇယွမ်း 10 ၵေႃႉ ပဵၼ်ၸၢဝ်းၶိူဝ်းၶႄႇတင်းမူတ်းၼႆ ၵူၼ်းမိူင်းၵုတ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပဵၼ်ၸိူင်ႉႁိုဝ်လႃႇ ဢၢႆႈၶဵဝ် ဢၢႆႈၽူင်းႁၢၼ် ဢၢႆႈၽူင်းႁၢၼ်သရေႃးမေႃႇတေႃႇ ဢၢႆႈၽူင်းၵျေႃႇ ဢမ်ႇမီးဢွၵ်းဢေႃ ၸႃႉၵႂႃႇၸိူဝ်းၼႆႉ တွင်ႈပႃးပျႃးၼမ်ႉငိူဝ်ႈသူၼႄပိူၼ်ႈၼႆၵမ်းၼႆႉ ႁႃႉ။ ၵူၼ်းမိူင်းတႆးလႆႈပၢႆႈ ၵူၼ်းမိူင်းဢွၼ်ၵၼ်တုၵ်ႉၶယၢပ်ႇၽိုတ်ႇ ၵမ်းလိုၼ်းသုတ်းမႃး ပၼ်ၶႄႇၶဝ်မႃးဢုပ်ႉပိူင်ႇၵႂႃႇမူတ်းမူတ်း ၼမ်ႉငိူဝ်ႈသူတွင်ႈပႃးၼႄပိူၼ်ႈၼႆၵမ်းၼႆႉ ႁႃႉ။ ၵူၼ်းမိူင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄဝႃႈ ၽူႈၵွၼ်းပွၵ်ႉ 3 4 6 7 8 ၸိူဝ်းၼႆႉ ပဵၼ်ၶႄႇၶိုၼ်ႈပဵၼ်တင်းမူတ်း လိူဝ်သေသွင်ၵေႃႉ ဢၼ်ယၢမ်ႈပဵၼ်ၶဝ်ႈပႃးၼႂ်းၸုမ်းၽၢႆႇဢုပ်ႉပိူင်ႇၽွင်းငမ်းဝဵင်းမိူဝ်ႇပၢတ်ႇ TNLA ၼၼ်ႉၵူၺ်း။ ပေႃးယဝ်ႉၵေႃႈ ပႃးၸၢဝ်းၶိူဝ်းၶၢင် ဢိတ်းဢွတ်း ၵူၼ်းၸိူဝ်းယူႇသဝ်းၼႂ်းဝဵင်းၵူတ်ႉ ၵမ်ႈပႃႈၼမ်တႄႉ ပဵၼ်တႆး တဢၢင်း ၶၢင် ၸိူဝ်းၼႆႉ။ ၼႂ်းၽူႈႁပ်ႉ ယွၼ်းၼွမ်း ၼႂ်းၽူႈႁပ်ႉၽၢႆႇဢုပ်ႉပိူင်ႇၽွင်းငမ်း ဢၼ်လိူၵ်ႈယူႇယၢမ်းလဵဝ်ၼႆႉ တဢၢင်းၵေႃႈလီ တႆးၵေႃႈယဝ်ႉ ဢမ်ႇလႆႈၶဝ်ႈပႃး လိူၵ်ႈၸွမ်းသင်သေၵေႃႉၶႃႈ ဝႃႈၼႆ။ ပဵၼ်ၸိူင်ႉႁိုဝ်လႃႇဢေႈ၊ ပဵၼ်ၸိူင်ႉႁိုဝ်လႃႇဢေႈ။ ပေႃးလၢတ်ႈတႄႉဝႃႈ ပဵၼ်မိူင်းတႆး ၸွင်ႇမႂ်းပႃးမီးတႃၼႄ ဢၢႆႈၶဵဝ်မႅင်းမူၼ်းတွမ်ၶီႈ။ ၽူႈလူင်ႉလႅၼ်ႇ ၽၢႆႇမၢႆမီႈမိူင်းတႆးပွတ်းႁွင်ႇၵေႃႉၼိုင်ႈ သပ်းလႅင်းၼႄဝႃႈ ၼႂ်းၸၢဝ်းၶိူဝ်းဢၼ်လူင်ပွင်ၸိုင်ႈမၢၼ်ႈ မၵ်းမၼ်ႈပဵၼ်တၢင်းၵၢၼ် ပၢၼ်သိုပ်ႇပၢၼ်ၼၼ်ႉ ၶႄႇႁၢၼ်ႇၼႆႉ ဢမ်ႇလႆႈမၵ်းမၼ်ႈဢဝ်ၶဝ် ၶဝ်ႈပႃးပဵၼ်ၸၢဝ်းၶိူဝ်းၼႂ်းမိူင်းႁူမ်ႈ ၼႂ်းၸၢဝ်းၶိူဝ်းမိူင်းႁူမ်ႈတုမ်မၢၼ်ႈ ဝႃႈၼႆ။ ၽူႈလူင်ႉလႅၼ်ႇပၢႆးမၢႆမီႈၵေႃႉၼိုင်ႈ လၢတ်ႈၼႄဝႃႈ ၶႄႇႁၢၼ်ႇၼႆႉ ပဵၼ်ၸိုဝ်ႈၸၢဝ်းၶိူဝ်း ဢၼ်ၵူၼ်းၸၢဝ်းၶိူဝ်းၶႄႇၶဝ် ႁွင်ႉတူဝ်ၵဝ်ႇၶဝ်ၶိုၼ်းၵူၺ်း။ ၶႄႇႁၢၼ်ႇၼႆႉ ဢမ်ႇၸႂ်ႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်မၢၼ်ႈ။ ၶႄႇႁၢၼ်ႇၵမ်ႈၽွင်ႈ လႆႈႁပ်ႉႁွင်းပၼ်သုၼ်ႇပဵၼ်ၵူၼ်းမိူင်း မိူင်းတႆးၼႆသေတႃႉ ဢမ်ႇလႆႈၼပ်ႉသွၼ်ႇဝႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆး။ သူၼ်ႇပဵၼ်ၵူၼ်းမိူင်း လႄႈ ၸၢဝ်းၶိူဝ်းၼၼ်ႉ မၼ်းဢမ်ႇမိူၼ်ၵၼ်။ ၶႄႇႁၢၼ်ၼႆႉ ဢမ်ႇပႃးၼႂ်းၸၢဝ်းၶိူဝ်း 35 ၸၢဝ်းၶိူဝ်း ဢၼ်လူင်ပွင်ၸိုင်ႈႁပ်ႉႁွင်းဝႆႉၼၼ်ႉ သင်ဝႃႈၼႆ။ ဝဵင်းၵူတ်ႉၶၢႆၼႆႉ လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်း ၼပ်ႉႁဵင်သေ ၶဝ်ႈလေႃႇတိုၵ်းသိမ်းဢဝ် တီႈၸုမ်းဢူၺ်းလီၶဝ် ဢၼ်ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA မိူဝ်ႈၼႂ်းဝၼ်းထီႉ 14 3 လိူၼ် ပီ 2026 ၼၼ်ႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈၽၢပ်ႈဝႆႉ ပဵၼ်ၸိူင်ႉၼင်ႇၼၼ်ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်တီႈပိူင်ပဵၼ်ယူႇၼႆႉၼႆႉ ၸၢဝ်းၶိူဝ်းတႆးပဵၼ်ၸၢဝ်းၶိူဝ်းယႂ်ႇ ၵူၺ်းၵႃႈ တေဢမ်ႇမီးတီႈယူႇပဵင်းပိူၼ်ႈယဝ်ႉၼႆ ၵွပ်ႈၽႂ်လႃႇၼႆ ၶိုၼ်းၵႂႃႇတူၺ်းမႅင်းမူၼ်းတွမ်ၶီႈၼၼ်ႉဢိတ်းၼိုင်ႈၶႃႈၼေႃႈ။ ပေႃးဝႃႈမႅင်းမူၼ်းတွမ်ၶီႈၼႆ လိူဝ်သေၶီႈၼၼ်ႉ မၼ်းဢမ်ႇၸၢင်ႈယူႇတီႈလႂ်ဢႃႈ။ မၼ်းၵိၼ်ၸွမ်းဢၼ်တူႇဢၼ်ၼဝ်ႈဢႃႈ ၸွမ်းၶဝ်ၸိူဝ်းၼႆႉ။ တႃႇႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၼႆ မိူင်းၶိုၼ်ႈယႂ်ႇၼၼ်ႉ ဢမ်ႇမီးဢႃႈ။ ပေႃးၸိူဝ်ႉဝႃႈ မီးဢၢႆႈတွမ်ၶီႈမႅင်းမူၼ်းၶဵဝ်ၼႆၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၵႃႈၼႆႉၵူၺ်းၶႃႈ။ ၼႅတ်ႉၵေႃႈဢမ်ႇလီၼႆၶႃႈ။ ၼႅတ်ႉၵေႃႈဢမ်ႇလီၶႃႈ။ ၼႅတ်ႉၵေႃႈၵႄႈၽႅၼ်ႉၼေႃႈၶႃႈၼေႃႈ။ ပဵၼ်ၸုမ်းမေႃလႅၼ်ၵမ်ႈပႃႈၼမ် မေႃလႅၼ်ၵိၼ်ငိုၼ်း